သင်ၸိူဝ်ႉဝႃႈ တေမႃးဢုပ်ႇထိုင်လွင်ႈၽူႈၵေႃႉဢၼ်ၵျႃႉၶႅၼ်ႇလူင်ႉလႅၼ်ႇ ပၢႆးသိုၵ်းပၢႆးၵၢၼ်မိူင်း ၵူႈၸိူဝ်ႉၵူႈလွင်ႈ ဢၼ်ဝႃႈၼၼ်ႉတႄႉ ၵူၺ်းၵေႃႈ ၶဝ်တေဝူၼ်ႉထိုင်ၽႂ်ၶႃႈ။ ယဝ်ႉၵေႃႈ ႁႅင်းသိုၵ်းႁႅင်းၵွင်ႈၵၢင်ႇယႂ်ႇ ယဝ်ႉၵေႃႈ ၵိုၼ်းၶွၼ်ႈၼမ်လၢႆၵူႈပၢႆး ၼႆၼၼ်ႉ ၵၢပ်ႈပၢၼ်ယၢမ်းလဵဝ်ၼႆႉ ၸိုဝ်ႈသဵင်ယႂ်ႇလိုဝ်းလင်ၵမ်ႇၽႃႇဝႆႉယူႇ။ ၽူႈၸၢႆးၵေႃႉၼၼ်ႉ ၵူၼ်းတင်းၵမ်ႇၽႃႇၼႆၵေႃႈ ႁူႉၸၵ်းမၼ်းမူတ်း။ ၽူႈၸၢႆးၵေႃႉၼၼ်ႉၵေႃႈ ပဵၼ်ပူႇတိၼ်ႇၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ယူႇၸွမ်းၶႃႈႁဝ်း ၼႂ်းၶၵ်ႉတွၼ်ႈလၢႆးၵၢၼ်ၶႂ်ႈဢုပ်ႇလၢတ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ ဢၼ်မႃးပၼ်တၢင်းႁၼ်ထိုင်လႄႈ ဢၼ်မႃးပၼ်ႁႅင်းၼၼ်ႉၶႃႈဢေႃႈ။ ယိၼ်းၸူမ်းၶႃႈ။ ၼင်ႇႁိုဝ်တေဢမ်ႇလူႉသုမ်းၶိင်ႇၶႃႈၶၢဝ်းယၢမ်းၼၼ်ႉ ႁဝ်းၶႃႈၵႂႃႇထွမ်ႇၸွမ်းၵၼ်ၶႃႈ။ သင်ၸိူဝ်ႉဝႃႈ တေလၢတ်ႈထိုင်လွင်ႈပူႇတိၼ်ႇၼႆၼၼ်ႉ ၵူၺ်းၵေႃႈ ႁဝ်းၶဝ်ႁူႉၸၵ်းလွင်ႈမၼ်းၸဝ်ႈၵႃႈႁိုဝ် လႆႈႁူႉၸၵ်းလွင်ႈပိုၼ်းဝၼ်းလင်မၼ်းၸဝ်ႈ လႆႈႁဵတ်းသင်မႃးလၢႆလၢႆၼႆ ႁဝ်းၶႃႈၵူႈၵေႃႉ ဢွၼ်ၵၼ်ၵႂႃႇလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ ဝလႃႇတီႇမီႇ ပူႇတိၼ်ႇ မၼ်းၸဝ်ႈလႆႈၵိူတ်ႇဢွၵ်ႇႁၼ်ၼႃႈမႃး ဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ ပီ 1952။ ဢူႈမၼ်းၸၢႆးသမ်ႉ ပဵၼ်သိုၵ်းႁၢၼ်ၽၢႆႇတၢင်းၵွင်တပ်ႉႁိူဝ်းလႄႈ မႄႈမၼ်းၸၢႆးသမ်ႉ ပဵၼ်ၵူၼ်းႁဵတ်းၵၢၼ်ႁွင်ႈႁူင်းၵၢၼ်။ ပေႃးတေမႃးၼိူင်းထိုင်ၸၢတ်ႈပၢၼ်မၼ်းၸဝ်ႈ ဝၼ်းၼႆႉလႄႈဝၼ်းၼၼ်ႉ တေလႆႈႁၼ်ပႅၵ်ႇပိူင်ႈၵၼ်တႄႉတႄႉဝႃႈဝႃႈ။ ယွၼ်ႉပိူဝ်ႈတၢင်းၸိူင်ႉၼင်ႇၼႆႁႄလႄႈ မၼ်းၸဝ်ႈၵေႃႈလႆႈတေႃႇသူႈတႄႉတႄႉဝႃႈဝႃႈ တႃႇတေႁႂ်ႈမႃးႁွတ်ႈထိုင်ဝၼ်းမိူဝ်ႈၼႆႉ။ ၵႃႈတီႈပိုၼ်ႉတီႈယူႇမၼ်းၸဝ်ႈ မိူဝ်ႈယင်းတိုၵ်ႉၵေႃႉလဵၵ်ႉၼၼ်ႉ မၼ်းၸဝ်ႈတွင်းလႆႈဝႃႈ ပဵၼ်ႁိူၼ်းတိုၵ်းဢုတ်ႇၵဝ်ႇၵဝ်ႇ ယဝ်ႉၵေႃႈ မိူဝ်ႈမၼ်းၸဝ်ႈယင်းတိုၵ်ႉၵေႃႉလဵၵ်ႉၼၼ်ႉ လႆႈလႅၼ်ႈလမ်းၼူၼႂ်းႁိူၼ်းတိုၵ်းဢုတ်ႇၼၼ်ႉ ၶဝ်ပေႃႈမႄႈလုၵ်ႈယူႇသဝ်းႁူမ်ႈၵၼ်ၼၼ်ႉ။ ဝၢႆးလင်ႁႂ်ႈမၼ်းၸဝ်ႈလႆႈယႂ်ႇမႃးဢိတ်းၼိုင်ႈ မၼ်းၸဝ်ႈလႆႈၵႂႃႇၶိုၼ်ႈႁူင်းႁဵၼ်းၵႃႈတီႈ သႅၼ်ႉပီႇတိူဝ်ႇပိူၵ်ႉ။ ဝၢႆးလင်သေၼၼ်ႉၵေႃႈ လႆႈၶဝ်ႈမႃးႁူမ်ႈမူႇၸုမ်း KGB ဢမ်ႇၼၼ် ႁွင်ႉမူႇၸုမ်းၵုမ်းထိင်းလွင်ႈမၼ်ႈၵိုမ်းၸိုင်ႈမိူင်း ၽွမ်ႉႁူမ်ႈသူဝ်ႇဝဵတ်ႉၶႃႈဢေႃႈ။ ႁဵတ်းၸိူင်ႉၼင်ႇၼၼ်သေ မၼ်းၸဝ်ႈထုၵ်ႇယုၵ်ႉၸၼ်ႉႁၢၼ်ႉတေႃႇထိုင် ပဵၼ်ၸၼ်ႉၸဝ်ႈသိုၵ်း။ ဝၢႆးလင်သေၼၼ်ႉၵေႃႈ ၸိုင်ႈမိူင်းၽွမ်ႉႁူမ်ႈသူဝ်ႇဝဵတ်ႉၵေႃႈ လူမ်ႉၵွၼ်ႇၽင်းၵႂႃႇပႅတ်ႈ မိူဝ်ႈၽွင်းၼၼ်ႉ။ ဝၢႆးလင်သေၼၼ်ႉၵေႃႈ ပူႇတိၼ်ႇၵေႃႈ ဢမ်ႇၸႂ်ႈဝႃႈယွမ်းၵၢၼ်ႉ။ မိူဝ်ႈၽွင်းမၼ်းၸဝ်ႈႁဵတ်းၵၢၼ်သၢႆလပ်ႉၼႂ်းလူင်ပွင်ၸိုင်ႈၵဝ်ႇ ဢွၼ်တၢင်းမၼ်းၸဝ်ႈတေယိုၼ်ႈတၢင်ႇယွၼ်းဢွၵ်ႇမႃး ယဝ်ႉၵေႃႈမႃးတူင်ႉၼိုင်ၽၢႆႇတၢင်းၵၢၼ်မိူင်း ႁၢၼ်ႉတေႃႇမၼ်းၸဝ်ႈၶိုၼ်ႈမႃးထိုင်ပဵၼ်ၸွမ်ၸိုင်ႈၸိၵ်းသိုၵ်း ၸႂ်ႉၶၢဝ်းယၢမ်းမွၵ်ႈ 3 ပီၵႃႈၼႆႉၼိုင်ႈၵူၺ်း လႆႈဝႃႈဝႆးတႄႉတႄႉ။ ဝၢႆးလင်ႁႄၼၼ်ႉမႃး ၸၼ်ႉမၼ်းၸဝ်ႈၵေႃႈ ၶိုၼ်ႈၶိုၼ်ႈလူင်းလူင်း ႁၢၼ်ႉတေႃႇလႆႈမႃးပဵၼ်ၸွမ်ၸိုင်ႈဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈၸိူင်ႉၼင်ႇၼၼ်ႁႄ ႁဝ်းၵေႃႈတေယွၼ်ႉၶၢမ်ႈၵႂႃႇၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈလွင်ႈတၢင်းမၼ်းယၢဝ်း ႁဵတ်းၸိူင်ႉၼင်ႇၼၼ်ႁႄ လီၸႃႉ ပဵၼ်လုၵ်ႈသၽႃႇဝၶွင်လုၵ်ႈၶူင်းၵၢင်ၶႃႈၼေႃႈ။ သင်ၸိူဝ်ႉဝႃႈမီးၵူၼ်းႁၵ်ႉၵေႃႈ ႁူႉၵႃႈတိုၼ်းမီးၵူၼ်းၵေႃႉဢၼ်တေၸင်း ပဵၼ်ဢၼ်ထမ်ႇမတႃႇၶႃႈၼေႃႈ။ လွင်ႈဢၼ်ႁဝ်းတေထဵင်ဢမ်ႇလႆႈဝၼ်းမိူဝ်ႈၼႆႉၼၼ်ႉတႄႉ တေလႆႈဝႃႈမၼ်းၸဝ်ႈၼႆႉပဵၼ်ၽူႈမီးဢမ်းၼၢတ်ႈတီႈသုတ်းၼႂ်းၵမ်ႇၽႃႇၼႆႉ ၵေႃႉၼိုင်ႈၼင်ႇၵဝ်ႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼင်ႇၼၼ် ႁဝ်းမႃးထွမ်ႇၵၼ်လွင်ႈလၢၵ်ႇလၢႆးၶွင်မၼ်းၸဝ်ႈလီၵႂႃႇၼေႃႈ။ သိူဝ်ႈၶူဝ်းဢၼ်လုင်းပူႇတိၼ်ႇသႂ်ႇၼႆႉ မၼ်းပဵၼ်သိူဝ်ႈဢၼ်မီးၸိုဝ်ႈသဵင်လႄႈ ပဵၼ်သိူဝ်ႈဢၼ်ဢမ်ႇမီးၸိုဝ်ႈသဵင်။ ယွၼ်ႉပိူဝ်ႈၸိူင်ႉၼၼ် သိူဝ်ႈၶူဝ်းဢၼ်သႂ်ႇပုၼ်ႈတႃႇၵူၼ်းႁဝ်းၵူႈၵေႃႉၼၼ်ႉၵေႃႈ ပဵၼ်လွင်ႈဢၼ်တႃႇႁဵတ်းႁၢင်ႈႁဵတ်းၽၢင် ပဵၼ်ၼႃႈပဵၼ်တႃ ပဵၼ်ၽၢင်ႁၢင်ႈပုၼ်ႈတႃႇၵူၼ်းႁဝ်းၵေႃႉၼိုင်ႈၼႆ လုင်းပူႇတိၼ်ႇႁဝ်းၵေႃႈမိူၼ်ၵၼ်။ လုင်းပူႇတိၼ်ႇႁဝ်းၼႆႉ ၵျိူၵ်ႈသႂ်ႇၶူဝ်းဢၼ်ၸိုဝ်ႈသဵင်ယႂ်ႇၼႂ်းၵမ်ႇၽႃႇၼႆႉ မိူၼ်ၸိူင်ႉၼင်ႇသိူဝ်ႈၶူဝ်းၸိုဝ်ႈသဵင်ယႂ်ႇ ဢီႇတလီႇၶဝ်ႁိုဝ် ၾရင်ႇသဵတ်ႈၶဝ်ၸိူဝ်းၼႆႉ။ ၵူၺ်းၼႃႇဝႃႈ ႁဝ်းၼႆႉတေဢမ်ႇယၵ်ႉႁၼ်ၸိုဝ်ႈသဵင်သိူဝ်ႈၶူဝ်းဢၼ်မၼ်းၸဝ်ႈသႂ်ႇ ယွၼ်ႉပိူဝ်ႈဝႃႈ သတၢႆးလိၼ်းဢၼ်ၸွႆႈထႅမ်မၼ်းၸဝ်ႈမႃးၸိူဝ်းၼၼ်ႉ ႁဵတ်းၵၢၼ်ယူႇႁိမ်းၶၢင်ႈမၼ်းၸဝ်ႈၼၼ်ႉ ဢဝ်ၸိုဝ်ႈသဵင်သိူဝ်ႈၶူဝ်းဢၼ်တိတ်းၸပ်းသိူဝ်ႈၼၼ်ႉဢွၵ်ႇပႅတ်ႈ။ ၸွင်ႇထၢင်ႇထိူမ်ႁႃႉဝႃႈ ၶဝ်ႁဵတ်းယွၼ်ႉပိူဝ်ႈသင်။ ႁဝ်းထွမ်ႇၵႂႃႇၸွမ်းၵၼ်ၵွၼ်ႇ ၼႂ်းၶလိပ်ႉၼႆႉ တေမီးၵႂၢမ်းတွပ်ႇပၼ် ယဝ်ႉၵေႃႈ ႁဝ်းမႃးသိုပ်ႇထွမ်ႇၵၼ်ၵႂႃႇတၢင်းၼႃႈထႅင်ႈ။ လွင်ႈမိုတ်ႈၶိုဝ်းၸမ်ၸႂ်ပလႄးၼိၼ်း။ ထိုင်တီႈဝႃႈ လုင်းပူႇတိၼ်ႇႁဝ်းၼႆႉ တေယႂ်ႇမႃးၼႂ်းၵႄႈၵၢင်ၵူၼ်းၽၢၼ်ၼႆသေတႃႉၼႆၵေႃႈ ဢမ်ႇၸႂ်ႈဝႃႈ မၼ်းၸဝ်ႈတေဢမ်ႇႁူႉၸၵ်းၵူၼ်းၸိုဝ်ႈသဵင်လိုဝ်းလင်။ ၶဝ်ဝႃႈ ပူႇၶွင်ပူႇတိၼ်ႇၼႆႉ ႁူႉၸၵ်းမိုတ်ႈၶိုဝ်းၸမ်ထိုင် ပလႄးၼိၼ်း သတႃးလိၼ်း ပုၼ်ႉၵွၼ်ႇ။ ယွၼ်ႉပိူဝ်ႈဝႃႈ ပူႇၶွင်ပူႇတိၼ်ႇၼႆႉ မၼ်းပဵၼ်ၵူၼ်းၽၢႆႇမိုဝ်းႁုင်ၽၵ်း လႆႈႁဵတ်းၶဝ်ႈႁဵတ်းၽၵ်းသေၵေႃႈ လဵင်ႉသတႃးလိၼ်းၶဝ်ၵွၼ်ႇဝႃႈ။ လွင်ႈတၼ်းလႃႈတူၵ်းလိုၼ်း တိုၼ်းလူဝ်ႇလႆႈယုၵ်ႉမႅင်ႇလုင်းပူႇတိၼ်ႇ။ လုင်းပူႇတိၼ်ႇႁဝ်းၼႆႉ လႆႈၸိုဝ်ႈဝႃႈ ပဵၼ်ၽူႈၵေႃႉဢၼ်တူၵ်းလႃႈတူၵ်းလိုၼ်း ထိုင်တီႈဝႃႈ လႆႈလၢတ်ႈၵၼ်မႆႈ ၽူႈၵေႃႉဢၼ်ပဵၼ်ၵူၼ်းလွင်ႈယႂ်ႇၼႆႁေတႃႉၵေႃႈ မိူၼ်ၸိူင်ႉၼင်ႇမၼ်းၸဝ်ႈၵႂႃႇႁူပ်ႉထူပ်း ပူပ်ႉၾရၢၼ်ႇသိတ်ႉ ဝၢတ်ႇတီႇၵၢၼ်ႇ ဢၼ်မႃးဢႅဝ်ႇယဵမ်ႈလုင်းပူႇတိၼ်ႇၼၼ်ႉ လုင်းပူႇတိၼ်ႇၵေႃႈ ၸင်ႇႁႂ်ႈလုင်းဢၼ်မႃးဢႅဝ်ႇယဵမ်ႈမၼ်းၼၼ်ႉ လႆႈပႂ်ႉႁိုင်ၵႂႃႇ ပဵၼ်ၸူဝ်ႈမူင်းပၢႆ။ ယဝ်ႉၵေႃႈ ၽူႈမၢႆဢမေႇရိၵၢၼ်ႇၵေႃႈ လႆႈပႂ်ႉမၼ်းၸဝ်ႈ ဝၢႆးလင်ဢႅဝ်ႇႁွင်ႉႁူပ်ႉထူပ်းၵၼ်။ တွၼ်ႈၼင်ႇမိူၼ်ၸိူင်ႉၼင်ႇ ၸဝ်ႈၼၢင်းတိုဝ်းၸုမ်ႈ တီႈမိူင်းဢင်းၵိတ်ႉၵေႃႈ ယင်းလႆႈပႂ်ႉမၼ်းၸဝ်ႈထႅင်ႈၵွၼ်ႇ။ ပေႃးဢဝ်သၢႆတႃယႅၵ်ႉတူၺ်းသိုဝ်ႈသိုဝ်ႈတႄႉၵေႃႈ မိူၼ်ၸိူင်ႉၼင်ႇဝႃႈ ပဵၼ်ၽူႈၵေႃႉဢၼ်ထိူင်းၼိုၵ်းတႄႉတႄႉ။ သင်ၸိူဝ်ႉဝႃႈ ဢဝ်သၢႆတႃၽူႈၶၢတ်ႈလၢမ်းဝႃႈတႄႉၼႆၸိုင် မၼ်းၸဝ်ႈၼႆႉ မိူၼ်ၸိူင်ႉၼင်ႇဝႃႈ ပဵၼ်ၼမ်ႉလိုၵ်ႉဢမ်ႇမေႃ ဢၼ်တႆးႁဝ်းဝႃႈၼၼ်ႉယဝ်ႉ။ သိူဝ်တေၵိၼ်ယိူဝ်ႇ တိုၼ်းဢမ်ႇႁွင်ႉ ဢၼ်ႁဝ်းဝႃႈၼၼ်ႉ မၼ်းၵေႃႈပဵၼ်ၽႅၼ်ၵၢၼ်လွၵ်းလၢႆးဢၼ်ၼိုင်ႈ ဢၼ်ၸႂ်ႉၼႂ်းၵၢၼ်မိူင်းဢၼ်ၼိုင်ႈ။ ၸွမ်းၼင်ႇၼမ်ႉၵတ်ႉ ၽူႈဢွၼ်ႁူဝ်ၵေႃႉၼိုင်ႈ ထုၵ်ႇလီမီးၼၼ်ႉ သင်ၸိူဝ်ႉဝႃႈ ႁဝ်းဢဝ်သၢႆတႃ ၽူႈဢွၼ်ႁူဝ်မိူင်းတေႃႇမိူင်းသေ တူၺ်းတႄႉၵေႃႈ ၼႂ်းၵႂၢမ်းမၢႆၼၼ်ႉ ၶႂ်ႈမၢႆထိုင်ဝႃႈ ႁဝ်းၼႆႉယိင်ႈယႂ်ႇ ႁဝ်းၼႆႉမီးလၵ်းၼမ်း ႁဝ်းမၼ်ႈၸႂ်ၼိူဝ်ဢဵၼ်ႁႅင်းဢၼ်ႁဝ်းမီးယူႇ တိုၼ်းဝႃႈဢမ်ႇမီးၽႂ်ၼႃႈလႂ်မႃးၵုမ်းထိင်းႁဝ်းလႆႈၼႆ တေလႆႈဝႃႈပဵၼ်ပၢႆးဝူၼ်ႉဢၼ်ၶိုၵ်ႉၶၢမ်ႇတႄႉတႄႉ။ ထိုင်တီႈဝႃႈ ဝၼ်းမိူဝ်ႈၼႆႉ ၽွမ်ႉႁူမ်ႈၸိုင်ႈမိူင်းၸိူဝ်ႉၸၢတ်ႈဢမေႇရိၵႃႇ လႄႈတင်းၽွမ်ႉႁူမ်ႈၸိုင်ႈမိူင်းရတ်ႉသျႃးတႄႉ ဢမ်ႇပေႃးၶႂ်ႈမႅၼ်ႈၵၼ်သေတႃႉၵေႃႈ ထိုင်တီႈဝႃႈ ၵၢၼ်မိူင်းလႄႈပၢႆးၵၢၼ်သိုၵ်း ဢမ်ႇပေႃးၶႂ်ႈမႅၼ်ႈၵၼ် ၵူၺ်းၼႃႇဝႃႈ လွင်ႈတၢင်းတူင်ႇဝူင်း လွင်ႈမုၼ်သိူဝ်းတႄႉ တိုၼ်းမႅၼ်ႈၵၼ်ယူႇ။ ၸွမ်းၼင်ႇသၽႃႇဝၵူၼ်းၶူင်းၵၢင်ႁဝ်းၼၼ်ႉ မိူၼ်ၸိူင်ႉၼင်ႇဝႃႈ လုင်းပူႇတိၼ်ႇႁဝ်းၼႆႉၵေႃႈ သူင်မိုတ်ႈတူၺ်းငဝ်းတူင်ႉမိူင်းဢမေႇရိၵၢၼ်ႇ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် သူင်မိုတ်ႈတူၺ်းၸိူင်းၵႃႈပၢၼ်ပီ 80 ပုၼ်ႉတႄႉ မိူၼ်ၸိူင်ႉၼင်ႇ ၸိူင်းႁၢဝ်ႈႁၢဝ်ႈ ၸၢႆးၸိူင်းဢမေႇရိၵႃႇ သတီႇဝႅၼ်ႇ သီႇရူဝ်ႇ လုင်းပူႇတိၼ်ႇႁဝ်းၼႆႉ သူင်မိုတ်ႈတူၺ်းမၼ်းၸၢႆး လဵၼ်ႈၸိူင်းငဝ်းတူင်ႉတႄႉတႄႉ။ ၼပ်ႉတင်ႈတႄႇဝၼ်းၼၼ်ႉ တေႃႇထိုင်ဝၼ်းၼႆႉ ထိုင်တီႈဝႃႈ လုင်းသတီႇဝႅၼ်ႇ သီႇရူဝ်ႇ လုၵ်ႉၵႃႈတီႈၸၢႆးၼုမ်ႇ ပဵၼ်ဢႅၵ်ႉသျိၼ်ႇသေလႄႈ ႁၢၼ်ႉတေႃႇမႃး ထဝ်ႈလႄႈ ဢႃႇယုယႂ်ႇယဝ်ႉၵေႃႈ လုင်းပူႇတိၼ်ႇႁဝ်း ယင်းသူင်မိုတ်ႈမၼ်းယူႇ။ ၸွမ်းၼင်ႇၽူႈႁၵ်ႉ သူင်မိုတ်ႈတူင်ႇဝူင်းမုၼ်သိူဝ်းၼၼ်ႉ လုင်းပူႇတိၼ်ႇႁဝ်းၼႆႉ သူင်မိုတ်ႈတၢၼ်ႇလႄႈ တွင်းဢူၺ်းၵေႃႉႁဝ်းၶဝ်ႁူႉၶႃႈႁႃႉ။ မီးယူႇဝၼ်းၼိုင်ႈ လုင်းပူႇတိၼ်ႇ လၢတ်ႈၵႃႈတီႈ ၸွမ်ၸိုင်ႈဢမေႇရိၵႃႇ လုင်းဢူဝ်ႇပႃႇမႃႇဝႃႈ ႁႂ်ႈလုင်းသတီႇဝႅၼ်ႇၼႆႉ ပဵၼ်ၽူႈၵေႃႉဢၼ်တေမႃးပဵၼ်ၵၢင် ၼႂ်းၵႄႈၵၢင်ရတ်ႉသျႃးလႄႈဢမေႇရိၵႃႇ ႁႂ်ႈမၼ်ႈၵိုမ်းၵႅၼ်ႇ ၼႂ်းၵႄႈၵၢင်ႁဝ်းသွင်ၸိုင်ႈမိူင်း။ ႁဵတ်းၸိူင်ႉၼင်ႇၼၼ်သေ လုင်းဢူဝ်ႇပႃႇမႃႇၵေႃႈ ၸင်ႇလႆႈတွပ်ႇၼႄ လုင်းပူႇတိၼ်ႇဝႃႈ ၼႄႇၼႄႇ ၸဝ်ႈယဝ်ႉ ႁဝ်းလဵၼ်ႈယူဝ်း။ တီႈတႄႉမၼ်းတႄႉ လုင်းပူႇတိၼ်ႇၼႆႉ သူင်မိုတ်ႈလႆႈၸႂ် ၸၢႆးၸိူင်းဢမေႇရိၵႃႇ လၢႆၵေႃႉယူႇ။ မိူၼ်ၸိူင်ႉၼင်ႇ လုင်းသတီႇဝႅၼ်ႇၼႆႉ လုင်းပူႇတိၼ်ႇ သူင်မိုတ်ႈမၼ်းမႃးႁိုင်ယဝ်ႉ။ ယွၼ်ႉပိူဝ်ႈဝႃႈ မၼ်းလႄႈတင်းလုင်းပူႇတိၼ်ႇ သူင်မိုတ်ႈလၢႆးႁႄႉၵင်ႈၵႅတ်ႇၶႄတူဝ် ၸွမ်းၼင်ႇၼုမ်ႇၸၢႆးႁဝ်း သူင်မိုတ်ႈၵၼ်ၼၼ်ႉ။ ထိုင်တီႈဝႃႈ ၸွမ်ၸိုင်ႈဢမေႇရိၵႃႇ ဢမ်ႇမွပ်ႈဢၢပ်ႈပၼ်ၼႃႈတီႈၽွင်းၵဵဝ်ႇ ၼႂ်းၵႄႈၵၢင်ၸိုင်ႈမိူင်း ပၼ်သတီႇဝႅၼ်ႇသေတႃႉၵေႃႈ ၵူၺ်းၼႃႇဝႃႈ မိူဝ်ႈပီ 2016 ၼၼ်ႉ တၢင်းၾၢႆႇလူင်ပွင်ၸိုင်ႈမိူင်းရတ်ႉသျႃးၶဝ် လႆႈမွပ်ႈယိုၼ်ႈပၼ်ၸိူဝ်ႉၸၢတ်ႈလႄႈ ပၢတ်ႉသပွတ်ႉ လုင်းသတီႇဝႅၼ်ႇ ပုၼ်ႈတႃႇမႃးပဵၼ် ၽွင်းၶဵဝ် ၼႂ်းၵႄႈၵၢင်သွင်ၸိုင်ႈမိူင်းယဝ်ႉ။ ပေႃးဝႃႈႁဝ်းတေမႃးလၢတ်ႈထိုင် လၢႆးၵႅတ်ႇၶႄတူဝ်ၼႆၸိုင် ထိုင်တီႈဝႃႈ လုင်းပူႇတိၼ်ႇၼႆႉ သင်ဝႃႈမႃးၼိူင်းၵၼ်တင်းၸၢဝ်းၶိူဝ်းရတ်ႉသျႃးၼႆၸိုင် လႆႈဝႃႈမၼ်းၸဝ်ႈၼႆႉ ပွၵ်ႈဝႆႉယူႇ ၼႆႁေတႃႉၵေႃႈ မၼ်းၸဝ်ႈႁူႉတင်ႈတႄႇမိူဝ်ႈမၼ်းလဵၵ်ႉယဝ်ႉ။ ယွၼ်ႉပိူဝ်ႈၸိူင်ႉၼင်ႇၼၼ်ႁေလႄႈ ၼင်ႇႁိုဝ်ၵူၼ်းတူဝ်ယႂ်ႇတေဢမ်ႇမႃးပေႉၵိၼ်မၼ်းလႆႈၼၼ်ႉ မၼ်းၵေႃႈၸင်ႇလႆႈႁဵၼ်းလွၵ်းလၢႆးတေႃႇသူႈသႅမ်ႇပူဝ်ႇ လွၵ်းလၢႆးၵႅတ်ႇၶႄႁႄႉၵင်ႈတူဝ်ရတ်ႉသျႃးၼၼ်ႉၶႃႈဢေႃႈ။ လွၵ်းလၢႆးၼၼ်ႉ မၼ်းပဵၼ်လၢႆးတေႃႇသူႈလူၺ်ႈမိုဝ်းပဝ်ႇ။ ဝၢႆးလင်ႁေ လုင်းပူႇတိၼ်ႇလႆႈႁဵၼ်းသႅမ်ႇပူဝ်ႇယဝ်ႉ ယဝ်ႉၵေႃႈၵႂႃႇသိုပ်ႇႁဵၼ်းယူႇတူဝ်ႇတေႃႇ ႁၢၼ်ႉတေႃႇပေႃးလႆႈႁပ်ႉသူးရၢင်းဝၼ်းဝႃႈၼႆ။ တင်ႈတႄႇဝၼ်းမိူဝ်ႈၼၼ်ႉ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ထိုင်တီႈဝႃႈ လုင်းပူႇတိၼ်ႇၼႆႉ ဢသၢၵ်ႈယႂ်ႇထိုင် 70 ယဝ်ႉၼႆၵေႃႈ ယင်းတိုၵ်ႉၽိုၵ်းလၢႆးတေႃႇသူႈယူႇတႃႇသေႇဝႃႈၼၼ်။ လိူဝ်သေၼၼ်ႉဢမ်ႇၵႃး မၼ်းၸဝ်ႈၵေႃႈ ၸင်ႇလႆႈႁူမ်ႈႁွမ်း ႁူႉတႅမ်ႈပပ်ႉလၢႆး ႁႄႉၵင်ႈတူဝ်မႃး မိူဝ်ႈပီ 2010။ လိူဝ်သေၼၼ်ႉဢမ်ႇၵႃး ႁဵတ်းၶလိပ်ႉသေယဝ်ႉၵေႃႈ သွၼ်လၢႆးႁႄႉၵင်ႈတူဝ် ဢၼ်မီးၸိုဝ်ႈဝႃႈ Russ and Yuto Vladimir Putin ဢၼ်မီးၵႂၢမ်းမၢႆဝႃႈ မႃးလဵပ်ႈႁဵၼ်းယူႇတူဝ်ႇၸွမ်းပူႇတိၼ်ႇလႄႈ မိူဝ်ႈပီ 2008 ၶႃႈဝႃႈ။ ယဝ်ႉၵေႃႈ ၼႂ်းၶၢဝ်ႇၼၼ်ႉ ၶဝ်လၢတ်ႈဝႃႈ လုင်းပူႇတိၼ်ႇၼႆႉ ၵႂႃႇမဵတ်ႉပႃ ၸွမ်းလူင်ပွင်ၸိုင်ႈၵေႃႉၵဝ်ႇ ဢၼ်ၸိုဝ်ႈႁွင်ႉဝႃႈ Dmitry Medvedev လူင်ပွင်ၸိုင်ႈၵေႃႉထီႉ 10 ၽွမ်ႉႁူမ်ႈၸိုင်ႈမိူင်းရတ်ႉသျႃး။ ပႃဢၼ်ၶဝ်မဵတ်ႉလႆႈၼၼ်ႉ ၸိုဝ်ႈႁွင်ႉဝႃႈ ပႃၽၢႆႉ။ ပႃတူဝ်ၼႆႉ တၢင်းၼၵ်းမၼ်းမီးမွၵ်ႈ 21 ၵီႇလူဝ်ႇၵရမ်ႇၼႆ။ ယဝ်ႉၵေႃႈ ပိူၼ်ႈၸင်ႇလိုဝ်းလင်ၵၼ်ဝႃႈ ပႃတူဝ်ၼၼ်ႉ တၢင်းၼၵ်းမၼ်း တေၼၵ်းထိုင်တၢၼ်ႇၼၼ်ႉယူႇႁႃႉ။ ဢၼ်ၼႆႉၵေႃႈ ဢူၺ်းၵေႃႉၶဝ် ၸၢမ်းဝူၼ်ႉသေယဝ်ႉၵေႃႈ ၶွမ်ႇမႅၼ်ႉမွၵ်ႇမႃးသေဢိတ်းၼိုင်ႈၼႃႈ။ ယဝ်ႉၵေႃႈ သိုပ်ႇမႃးထႅင်ႈ လုင်းပူႇတိၼ်ႇၼႆႉ ၺွပ်းလႆႈ ပႃဝၢၼ် လူၺ်ႈၸႂ်ႉၵွင်ႈၵၢင်ႇထိုၵ်း ႁေယဝ်ႉၵေႃႈ ယိုဝ်းဢဝ်။ လုင်းပူႇတိၼ်ႇလၢတ်ႈဝႃႈ ဢၼ်ႁဵတ်းၵႂႃႇၼၼ်ႉ ႁဵတ်းၵႂႃႇလူၺ်ႈၸွမ်းၼင်ႇၽူႈၶူၼ်ႉၶႂႃႉ ယွၼ်ႉပိူဝ်ႈဝႃႈ ပႃဝၢၼ်ၼႆႉ ယူႇၼႂ်းၵႄႈၵၢင် ပဵၼ်သတ်းဢၼ်ထုၵ်ႇလီလုမ်းလႃး။ မိူဝ်ႈပီ 2010 ၼၼ်ႉ လုင်းပူႇတိၼ်ႇၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇၸွမ်းၸုမ်း ၽူႈမီးၼႃႈတီႈလႄႈ သွၵ်ႈႁႃၽၢႆႇပၢႆးတႂ်ႈၼမ်ႉပၢင်ႇလၢႆႇ။ ႁဵတ်းၸိူင်ႉၼင်ႇၼၼ်ႁေ လုင်းပူႇတိၼ်ႇၵေႃႈ ၸင်ႇလႆႈလိူၵ်ႈၵွင်ႈပိုၼ်ၵၢင်ႇ ပဵၼ်ၶိူင်ႈမိုဝ်း။ ယဝ်ႉၵေႃႈ လုင်းပူႇတိၼ်ႇ ၸင်ႇလႆႈႁူပ်ႉႁၼ်ပႃဝၢၼ်။ မိူဝ်ႈၽွင်းၼၼ်ႉ လုင်းပူႇတိၼ်ႇၵေႃႈ ၸင်ႇလႆႈယိပ်းပိုၼ်ၵၢင်ႇသေ ပိုတ်းသႂ်ႇၵမ်းလဵဝ်။ ယဝ်ႉၵေႃႈ ၸင်ႇလႆႈပႃဝၢၼ်မႃးၶႃႈဢေႃႈ။ ယဝ်ႉၵေႃႈ ႁဝ်းမႃးသိုပ်ႇထွမ်ႇၵၼ်တီႈ လုင်းပူႇတိၼ်ႇၶီႇသိူဝ် ဢမ်ႇၼၼ် လုင်းပူႇတိၼ်ႇၵၼ်ႉသိူဝ်။ သင်ၸိူဝ်ႉဝႃႈ ဢူၺ်းၵေႃႉႁဝ်း ၶိင်ႇၶၢဝ်းယၢမ်းၼၼ်ႉ ၵႂႃႇႁူပ်ႉႁၼ်သိူဝ်ၼႆ ဢူၺ်းၵေႃႉႁဝ်းၶဝ် တေႁဵတ်းၸိူင်ႉၼင်ႇႁိုဝ်၊ တေလႅၼ်ႈပၢႆႈႁႃႉ ဢမ်ႇၼၼ် တေသိုပ်ႇတေႃႇသူႈၵႂႃႇ။ ၵူၺ်းၼႃႇဝႃႈ လုင်းပူႇတိၼ်ႇၼႆႉတႄႉ လၢၵ်ႈၵွင်ႈဢွၵ်ႇမႃးသေယဝ်ႉၵေႃႈ ယိုဝ်းသႂ်ႇၵမ်းလဵဝ်။ မိူဝ်ႈပီ 2008 ၼၼ်ႉ လုင်းပူႇတိၼ်ႇလႄႈတင်းမုၵ်ႉၸုမ်းမၼ်း ဢွၵ်ႇၶၢဝ်းတၢင်းၵႂႃႇႁႃလမ်းတူဝ်ထိူၼ်ႇ ၵႃႈတီႈသၢႆးပႄးလႄးပုၼ်ႉ။ ႁဵတ်းၸိူင်ႉၼင်ႇၼၼ်ႁေလႄႈ ၸင်ႇလႆႈမီးသိူဝ်တူဝ်ၼိုင်ႈ ဝႅၼ်ၶဝ်ႈမႃးၸူးၼႂ်းမူႇၸုမ်းၶဝ်။ ဝၢႆးလင်ႁေ လုင်းပူႇတိၼ်ႇႁၼ်ယဝ်ႉ လုင်းပူႇတိၼ်ႇၵေႃႈ ၸင်ႇလႆႈဝႆႉၸႂ်ယဵၼ်ယဵၼ်သေယဝ်ႉၵေႃႈ လၢၵ်ႈၵွင်ႈဢွၵ်ႇမႃးယဝ်ႉၵေႃႈ ယိုဝ်းသႂ်ႇသိူဝ်ၼၼ်ႉၵမ်းလဵဝ်။ ႁဵတ်းႁႂ်ႈၵူၼ်းၼႂ်းမူႇၸုမ်းၶဝ်ၼၼ်ႉ လွတ်ႈၽေးၵၼ်ၵႂႃႇၵူႈၵေႃႉ။ လိူဝ်သေၼႆႉ လုင်းပူႇတိၼ်ႇၵေႃႈ ယင်းၵႂႃႇလႆႈၵွတ်ႇမီးထႅင်ႈၵွၼ်ႇဝႃႈ။ လွင်ႈတၢင်းမၼ်းတႄႉ မီးယူႇဝႃႈ မိူဝ်ႈပီ 2010 ၼၼ်ႉ လုင်းပူႇတိၼ်ႇၵေႃႈ ၸင်ႇလႆႈၵႂႃႇဢႅဝ်ႇယဵမ်ႈတီႈၵုၼ်ၶွပ်ႇၵႂၢမ်းၶႂႃပုၼ်ႉ။ ႁဵတ်းၸိူင်ႉၼင်ႇၼၼ်ႁေလႄႈ လုင်းပူႇတိၼ်ႇၵေႃႈ ၸင်ႇလႆႈၶဝ်ႈၵႂႃႇၸူးမီ ဢၼ်ယူႇၼႂ်းၵုၼ်ၶွပ်ႇၵႂၢမ်းၶႂႃၼၼ်ႉ။ ၸင်ႇလႆႈၶဝ်ႈၵႂႃႇႁေ ၸွႆႈယုၵ်ႉမီၼၼ်ႉ ပုၼ်ႈတႃႇႁိဝ်ႈတူၺ်းတၢင်းၼၵ်းမၼ်း။ ပိူၼ်ႈဝႃႈ လုင်းပူႇတိၼ်ႇၼၼ်ႉ လုပ်ႇႁူဝ်မီ မိူၼ်ၸိူင်ႉၼင်ႇဝႃႈ ပဵၼ်မႃတူဝ်ၼိုင်ႈယဝ်ႉ။ ယွၼ်ႉပိူဝ်ႈသင် တွင်းဢူၺ်းၵေႃႉၶဝ်ႁူႉၶႃႈႁိုဝ်။ ယွၼ်ႉပိူဝ်ႈဝႃႈ မီတူဝ်ၼၼ်ႉ တိုၵ်ႉၼွၼ်းလပ်းယူႇ။ ထိုင်တီႈဝႃႈ လုင်းပူႇတိၼ်ႇၼႆႉ ႁၢဝ်ႈႁၢႆႉႁတ်းတၢၼ်ႇလႂ်ၵေႃႈယဝ်ႉ ၵူၺ်းၼႃႇဝႃႈ ႁူဝ်ၸႂ်မၼ်းၼၼ်ႉ ႁၵ်ႉသတ်းယူႇမိူၼ်ၵၼ်။ တူဝ်သတ်းဢၼ်မၼ်းႁၵ်ႉလိူဝ်သေပိူၼ်ႈၼၼ်ႉၵေႃႈ ပဵၼ်မႃၼၼ်ႉၶႃႈဝႃႈ။ မၼ်းလဵင်ႉမႃလူင်ဝႆႉ မွၵ်ႈႁႃႈတူဝ်ၼႆႉၼႆၶႃႈဝႃႈ။ ၸွင်ႇတိုၵ်ႉတွင်းႁႃႉ ၵႂၢမ်းထၢမ်မိူဝ်ႈဢွၼ်တၢင်းၼၼ်ႉ ယွၼ်ႉပိူဝ်ႈသင်လႄႈ ၶဝ်ဢဝ်ၸိုဝ်ႈဢၼ်ၸပ်းသိူဝ်ႈၶူဝ်း လုင်းပူႇတိၼ်ႇဢွၵ်ႇ ယွၼ်ႉပိူဝ်ႈဢီႈသင်။ ထိုင်တီႈဝႃႈ ဢဝ်ဢွၵ်ႇၵႂႃႇယဝ်ႉၼႆသေတႃႉၵေႃႈ ႁဵတ်းၸိူင်ႉႁိုဝ်တူၺ်းၵေႃႈ တိုၼ်းတေတူၺ်းဢွၵ်ႇယူႇဝႃႈ ပဵၼ်သိူဝ်ႈၶူဝ်းၸိုဝ်ႈဢၼ်လႂ်။ လွင်ႈတၢင်းဢၼ်သတၢႆးလိတ်ႉ ဢဝ်ၸိုဝ်ႈသိူဝ်ႈၶူဝ်းဢွၵ်ႇၼၼ်ႉ လွင်ႈတၢင်းမၼ်းတႄႉ ၵဵဝ်ႇၶွင်ႈၵၢၼ်မိူင်းတင်းသဵင်ႈယဝ်ႉ။ ၶဝ်ၸင်ႇလႆႈဢၢင်ႈဝႃႈ ယွၼ်ႉပိူဝ်ႈဢမ်ႇၶႂ်ႈႁႂ်ႈ ၸဝ်ႈၸိုဝ်ႈသိူဝ်ႈၶူဝ်းၼၼ်ႉ ဢဝ်လုင်းပူႇတိၼ်ႇ ဝႃႈပဵၼ်ပရီႇသဵၼ်ႇတိူဝ်ႇၼႆၶႃႈဝႃႈ။ လိူဝ်သေၼၼ်ႉ လုင်းပူႇတိၼ်ႇယင်းသူင်ႇမိုတ်ႈၵဵပ်းဢွမ်မွင်းၸိူဝ်းၼႆႉၼႆၶႃႈဝႃႈ။ ၸွမ်းၼင်ႇလုၵ်ႈၽူႈၸၢႆးသူင်ႇမိုတ်ႈၵၼ်ၼၼ်ႉ ဢွမ်မွင်းဢၼ်ၸိုဝ်ႈသဵင်ယႂ်ႇၵူႈသႅၼ်းသႅၼ်းၼၼ်ႉ လုင်းပူႇတိၼ်ႇသမ်ႉပေႃးၶႂ်ႈမီးမူတ်း။ သင်ဝႃႈမႃးၼိူင်းၵႃႈၶၼ်မၼ်းယဝ်ႉၼႆၸိုင် သမ်ႉပေႃးတေၼိူင်းလႆႈ ၵႃႈၶၼ်ပဵၼ်ႁူၵ်းပုၼ်ႈ ဢၼ်လုင်းပူႇတိၼ်ႇလႆႈႁပ်ႉငိုၼ်းလိူၼ်မၼ်းၼၼ်ႉ။ ႁဵတ်းၸိူင်ႉၼင်ႇၼၼ်ႁေ ၵူၼ်းတင်းလၢႆၵေႃႈ ၸင်ႇလႆႈထၢင်ႇထိမ်ဝႃႈ လုင်းပူႇတိၼ်ႇၼႆႉ ၵႂႃႇဢဝ်ငိုၼ်းတီႈလႂ်သေယဝ်ႉၵေႃႈ မႃးသိုဝ်ႉဢွမ်မွင်းမၼ်း ဢမ်ႇၼၼ်ၵေႃႈ မီးလွင်ႈတၢင်းၼႃႈလႄႈတၢင်းလင်ႁႃႉၼႆ။ ဢမ်ႇဝႃႈတေမီးၶၢဝ်ႇလိုဝ်းၸိူင်ႉၼင်ႇၼၼ်သေတႃႉၵေႃႈ လုင်းပူႇတိၼ်ႇဢမ်ႇၵိုတ်းယိုတ်းလွင်ႈသႂ်ႇၸႂ်ဢွမ်မွင်းၼႆႉ။ ဢမ်ႇၼၼ်ၵေႃႈ ပဵၼ်ယွၼ်ႉပိူဝ်ႈဝႃႈ လုင်းပူႇတိၼ်ႇၼၼ်ႉ မႃးဢွၼ်ႁူဝ်ၸိုင်ႈမိူင်းရတ်ႉသျႃး ၵိုင်ႉၵၢင်ႉၶိုၼ်ႈယႂ်ႇမႃးၼႆႁိုဝ်။ ပဵၼ်ၸိူင်ႉႁိုဝ်ၽွင်ႈ ဢူၺ်းၵေႃႉၶဝ် ၸွင်ႇပႃးႁူႉၸၵ်းလွင်ႈတၢင်း ၸွမ်ၸိုင်ႈလုင်းပူႇတိၼ်ႇၶႃႈႁႃႉ။ ပုၼ်ႈတႃႇဝၼ်းမိူဝ်ႈၼႆႉ မႂ်ႇသုင်ၶႃႈ ၵူႈၵေႃႉၶႃႈ မူၼ်ႈမူၼ်ႈၶႃႈ။